ၸုမ်းၸိူင်းၸၢတ်ႈသႅင်ၼႆႉ တီႈတၢင်းၽိင်ႈငႄႈၼေႃႈ ၸႂ်ႈလႄႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉ ႁႂ်ႈမီးတူဝ်ၸႂ်သွင်ပႃး တီႈမၼ်းၵေႃႉမႃးၵေႃႉမႃး ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ယွၼ်းသူးပၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ ၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ပဵၼ်မႅၼ်ႈမိူဝ်ႈ မိုဝ်ႉလီဝၼ်းၵႃႈ မိုဝ်ႉသႃႇဝၼ်းႁူၼ် ဝၼ်းယႂ်ႇဝၼ်းလူင် ဝၼ်းႁူင်ဝၼ်းႁၢင်ႈ ဝၼ်းသတၢင်းမိူဝ်ႈမျၢတ်ႈ ဝၼ်းပျၢတ်ႈလွတ်ႈၽေး ဝၼ်းဢၼ်ပီႈၼွင်ႉႁဝ်းၶဝ် လႆႈမႃးႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉ ပဵၼ်သထေး ၽူႈမၢၵ်ႈၵူၼ်းမီးလၢႆလၢႆၼႆႉ လွင်ႈမုၼ်းၼူၽူႈမုၼ်ၵေႃႈပႃးဢေႈ လွင်ႈမၢင်ႇသႃႇၼၢင်းသမီး လွင်ႈၵႃႈလွင်ႈပဵၼ်ၵေႃႈ ႁႂ်ႈပႃးဢေႈ ပႃးဢေႈ မိူဝ်ႈၼႆႉလႄႈ ပီႈၼွင်ႉ ၸိုင်ႈၸိုင်ႈမိူင်းတႆး ပတ်းပိုၼ်ႉတင်းသဵင်ႈ တင်းသဵင်ႈ ၼေႃႈ ၵေႃႈ လိၵ်ႈတႆးႁူမ်ႈတူဝ် ၵႂၢမ်းတႆးႁူမ်ႈၵေႃႈ ၼေႃႈ ပေႃႈလဵဝ်မႄႈလဵဝ် ယႃႇပေတႅၵ်ႇ ၽၢႆႇပုၼ်ႉၵဵဝ် ၽၢႆႇၼႆႉၵဵဝ်ၼႃႇ ၵူၼ်းၸၢဝ်းၶိူဝ်း ၵူႈၸၢဝ်းၶိူဝ်း ဢမ်ႇတႅၵ်ႇၽႄလႄႈ တႄႇဝႃႈ ပဵၼ်ၽိင်ႈငႄႈ ၽဝ်ႇၽိင်ႈငႄႈမၼ်း ႁၵ်ႉသႃပႅင်းၶိုၼ်းယဝ်ႉၼေႃႈ ႁဝ်းၶႃႈၸၢတ်ႈတႅင်းတႆးၼႆႉၵေႃႈ တႄႇႁိုဝ် ၵူၼ်းၸၢဝ်းၶိူဝ်း ပေႃးတေလႆႈ ႁူႉဝႃႈ လွင်ႈၽိင်ႈငႄႈတႆးၼၼ်ႉ ဢွၼ်ၵၼ်ၶတ်းၸႂ်တူၺ်းၼႆ ၸၢႆးၶဝ်။ မီးလွင်ႈၶေႉၶဵင်ႇၼႆႉ ၸွင်ႇမီးလွင်ႈၶိုၼ်ႈယႂ်ႇ ၸႂ်ႈၶႃႈ ၼႃႈ။ ၸႂ်ႈၶႃႈ။ ယႃႇပေမီးလွင်ႈၶေႉၼႄးၵၼ် လူဝ်ႇမီးလွင်ႈမူၼ်ႉမႄးၵၼ်။ ၸႂ်ႈၶႃႈ။ ၶႄႉၶႅမ်ႉဢႃႈ ၶႃႈ ၶႃႈ ၸဝ်ႈမွၵ်ႇၶႃႈ။ ယဝ်ႉၶႃႈ ဢၼ်ၼၼ်ႉ တီႈၸၢႆးမွၵ်ႇၶဝ်ဝႃႈ မႃးတႅပ်းတတ်းပၼ် မူၼ်ႉပၼ်ႁႅင်းဢဝ်ဢႃႈ။ ဢေႃႈ ၼႆႉဢႃႈ ဢေႃႈ ၼႆႉ ဢဝ်ၾႆးဝႃႈၶႃႈၼႆႉ ၾႆးတၢင်းလင်ၶႃႈၼႆႉ ဢဝ်ၾႆးတၢင်းလင်ဝႃႈ ပေႃးပဵၼ်ၽၢႆႇမၢင်းသႃးသုတ်းမႃးၼႆၶႃႈၼႃႈ။ ပေႃးပဵၼ်ၼၢင်းသမီး ၽၢႆႇမႄႈၼၢင်းဝႅၼ်သုတ်းမႃးၼႆၶႃႈ။ ဢေႃႈ ၼႆႉ ဢဝ်ၵႂႃႇသိုဝ်ႉပႃးၼၼ်ႉ မႃးယၢၼ်ၼႃႈပၢၵ်ႇလီလီၶႃႈ။ ၼၼ်ႉ ၼႆႉ ၶႃႈၵေႃႈၼႆႉၶႃႈ ဢၼ်ငဝ်ၼွၼ်းၵေႃႈ လုၵ်ႉၶႃႈလႄႈ ဢၼ်ငဝ်ၼွၼ်း ဢေႃႈ ဢၼ်ၼွၼ်းၵေႃႈ လုၵ်ႉၶႃႈ လုၵ်ႉၶႃႈ ၼႆႉ ပႅင်ႇၵၼ်တႄႉၶႃႈၼႆႉ။ ၼႆႉ ၵႂႃႇၼႆႉ သိုဝ်ႈသိုဝ်ႈၶႃႈၼႆႉ ၵႂႃႇၼႆႉ သိုဝ်ႈသိုဝ်ႈ ၵႂႃႇပုၼ်ႉၼၼ်ႉၼႃႇ ၼႆႉလႄႈၵေႃႈၼႆႉ ပေႃးဝႃႈမၢင်းသႃးပေႉၼႆ တူပ်းမိုဝ်းၶႃႈၼႃႇ တၢင်းၼႆႉယႃႇပေတူပ်း။ ပေႃးဝႃႈၼၢင်းသမီးပေႉ တၢင်းၼႆႉတူပ်းမိုဝ်း တၢင်းၼႆႉယႃႇပေတူပ်းၶႃႈၼႃႇ။ ၵေႃႈၽၢႆႇၶႃႈပေႉ တူပ်းပၼ်မိုဝ်းယင်းယင်းၶႃႈၼႃႇ။ ၽၢႆႇၶႂႃၼႆႉ ပဵၼ်ၽၢႆႇၶႃႈၵမ်းလဵဝ်ဢႃႈ။ ဢေႃႈ တေၸႃႉၶႃႈ တေၸႃႉ တေၶႃႈ တေၶႃႈၼေႃႈ။ ဢေႃႈ ဢေႃႈ။ ဢဝ်တူၺ်းၶႃႈၼႃႈ ၵမ်းၼႆႉ ၽၢႆႇၼၢင်းသမီး မိူဝ်ႈလဵဝ်ၼႆႉ ၽၢႆႇမၢင်းသႃး ၵူၼ်းဢၼ်ၶီႈၼႆႉ မၢင်းသႃးလႆႈၶႃႈ။ ၵမ်းၼႆႉ ၵူၼ်းဢၼ်ၶီႈၼႆႉ တေၸုပ်ႇၼၢင်းသမီးၶႃႈ။ ၵမ်းၼႆႉ ပႆတူၺ်းၶႃႈၼႃႈ။ ၵမ်းၼႆႉ တေၵမ်းၶႃႈ လုၵ်ႉၶႃႈ ပႆႇဢဝ်လီၶႃႈ။ ၶႃႈ ပႆႇဢဝ်လီၶႃႈ။ ၵမ်းၼႆႉ တေၵမ်း ဢေႃႈ ၼႆႉ ၵမ်းၼႆႉ ၼႆႉ ၸၢႆးသၢင်ႇဢွင်ႇ ၼႆႉ ၵမ်းၼႆႉ ပေႃးဝႃႈၽွမ်ႉ ႁဵတ်းလႆႈၸိူင်ႉၼင်ႇ ၸၢႆးသၢင်ႇဢွင်ႇၵေႃႈ တေသုမ်းဢႃႈ။ ၽၢႆႇၼၢင်းသမီး တေသုမ်းၶႃႈ။ မၢင်းသႃး တူပ်းဝႆႉၶႃႈ။ ၽၢႆႇမၢင်းသႃး တူပ်းမိုဝ်းၶႃႈ။ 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 ၼႆႉ ၼႆႉ ဢေႃႈ တၢင်းၼၢင်းသမီးၵေႃႈ တူပ်းၶႃႈလႄႈ။ ၵမ်းၼႆႉ ပေႇၵၼ်ၼႃႇ။ တၢင်းၼၢင်းသမီးၵေႃႈ တူပ်းၶႃႈလႄႈ။ ၼႆႉ ယဝ်ႉ ၵမ်းၼႆႉတႄႉ ပေႇၵၼ်ၼေႃႈ။ ဢေႃႈ ၵမ်းၼႆႉ တၢင်းၵူၼ်းၸၢႆးၶုၼ်မၢဝ်ႇ ပေႉၶႃႈ။ ၵမ်းၼႆႉ ၼႆႉ ၶွတ်ႇလုင်းႁႂ်ႈၼႆၵေႃႈလႆႈၶႃႈ။ ၵမ်းၼႆႉ တၢင်းၼၢင်းသမီး တေ ပေႃးဝႃႈ ၼၢင်းသမီး ပေႃးဢမ်ႇႁဵတ်းၵေႃႈ တေသုမ်းၶႃႈ။ ဢေႃႈ လုၵ်ႉၶိုၼ်ႈၵေႃႈလႆႈၶႃႈ လုၵ်ႉလူင်းၵေႃႈလႆႈၶႃႈ ၼႆႉ ၸၢႆးသၢင်ႇဢွင်ႇ တေပေႉၶႃႈ။ ယႃႇပေသႂ်ႇလဵၵ်ႉၶႃႈလႄႈၼႃႈ။ ပေႃးၽၢင်ႇႁၼ်ၼၼ်ႉၵေႃႈ လႆႈသုမ်းၶႃႈၼႃႈ။ ပီႈၵၼ်ၶႃႈၵေႃႈလႆႈ ပီႈၵၼ်ၶႃႈၵေႃႈၼေႃႈ။ ယဝ်ႉၶႃႈ သွင်ပွႆး ပဵၼ်ပီႈၵၼ်ၶႃႈၵေႃႈလႆႈ ထွမ်ႇပေႉၽႂ်ၼႆႉ ၵေႃႈလႆႈ ၸၢႆးသၢင်ႇ တေႁဵတ်းၶႃႈ။ ၼႆႉ ယိပ်းၵၢင်ႈဢႃႈ ယိပ်းလႆႈၵၢင်ႈ။ ၼႆႉ ၸၢႆးလၢဝ်ၶမ်း တေသုမ်းမႃးၼႃႈ၊ ၸၢႆးလၢဝ်ၶမ်း တေသုမ်းမႃး။ ၼႆႉ ၸၢႆးလၢဝ်ၶမ်း တေသုမ်းမႃးၼႃႈ။ ၼႆႉ တူၺ်းၶႃႈ တူၺ်းၶႃႈ ၵမ်းၼႆႉ တေသုမ်းမႃး။ ဢေႃႈ ၼႆႉ မုၼ်ၸပ်းၵႂႃႇၼႆႉ မုၼ်ၸပ်း ၸႃႉတႄႉ ၸႃႉတႄႉ။ ၸႃႉ ပီႈၵၼ်ၼႃႈ ၵမ်းၼႆႉ။ ဢမ်ႇလႆႈၼေႃႈ။ ၵမ်းၼႆႉ ၵမ်းလိုၼ်းသုတ်းၶႃႈ။ ဢဝ်ၵမ်းလိုၼ်းသုတ်းၶႃႈ။ ပေႃးဝႃႈ ပေႃးၽၢႆႇၶႃႈပေႉဝႃႈၼႆ ၸွပ်ႇပၼ်မိုဝ်းၶႃႈၼႃႈ၊ ၵမ်းလိုၼ်းသုတ်းၶႃႈ ၵမ်းၼႆႉလႄႈ။ ၼႆႉ ပႂ်ႉတူၺ်းၶႃႈၼႃႈ၊ ၵမ်းလိုၼ်းသုတ်း ၵမ်းၼႆႉၼႃႈ။ ၼႆႉ ၵမ်းၼႆႉ တူၵ်းၶႃႈ ၽၢႆႇၵူၼ်း ၽၢႆႇမၢင်းသႃႇၼႆႉ ပႃးလၢတ်ႈတေပဵၼ်ၶႃႈ ၵမ်းၼႆႉၼႆႉ။ ပေႃးဝႃႈ ၼၢင်းသမိပေႉ တေဢဝ်မၢင်းသႃႇဢၢပ်ႈပၼ်ၶႃႈ။ ပေႃးဝႃႈ မၢင်းသႃႇပေႉၼႆၵေႃႈ ၼၢင်းသမိတေလႆႈဢၢပ်ႈပၼ်မၢင်းသႃႇၼႃႈၶႃႈၼႃႈ။ ၵူႈတတ်းၵၢင်ၼႆႉၶႃႈ ၵႆႉမီးၼႆၼႃႈ ၵမ်းၶႃႈ။ ၶိုၼ်းမႄးထႅင်ႈၵမ်း ၶိုၼ်းမႄးထႅင်ႈၵမ်း သွင်ၵမ်း ပေႉလႄႈ လွင်ႈပေႉလွင်ႈသုမ်းၼေႃႈ။ ၵေႃႈလီလီၼႃႇ ၸႂ်ႈလႃႇၶႃႈ။ မူႇၼႆႉ ၶိုၼ်းဝၢႆႇၶိုၼ်ႈၵေႃႈလႆႈၼႃႇ။ ၼႆႉ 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 ဢၼ်ၼႆႉၼႆႉ ယႃႇပေသႂ်ႇလဵၵ်ႉၶႃႈၼႃႇ။ ၼႆႉ ယႃႇပေသႂ်ႇလဵၵ်ႉၶႃႈ။ တၢင်းၼၢင်းသမိၵေႃႈ တူၵ်းၶႃႈၵမ်းၼႆႉ။ ၼႆႉ တေႁဵတ်းၸိူင်ႉၵူၼ်းပိတ်ႉပလူင်းၼႃႇ တေသွင်ႇၵူႈၶႃႈၵမ်းၼႆႉ။ ၽၢႆႇၶႃႈတႄႉ ယႃႇပေသႂ်ႇလဵၵ်ႉၶႃႈၼႃႇ။ ၼွင်ႉယိင်းဢႃႇထႃႇဢိတ်းၼႃႇ။ ၼႆႉ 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 ၼႆႉ။ ဢူဝ်း တၢင်းၼႆႉၼႆႉ ပႆႇမႅၼ်ႈ ဝၢႆႇၵဝ်ၵူၼ်းဢဝ်ၼႃႇ။ မၢၼ်ႇၶျူးၶဝ်လႆႈသွင်ႇၵူႈၶႃႈ မၢၼ်ႇၶျူး။ မၢၼ်ႇၶျူးရီးယႃးၶဝ်လႆႈသွင်ႇၵူႈၶႃႈ ၵမ်းၼႆႉ။ ၼႆႉ ၼႆႉ ၵႆႉပဵၼ်ၼႆတီႈၶႃႈ ၵမ်းၼႆႉ ပဵၼ်သၢင်ႈပဵၼ်ၼႆတီႈၵူႈၶႃႈ။ ၵမ်းၼႆႉ မၢၼ်ႇၶျူးၶဝ်လႆႈပဵၼ်ၼႆတီႈၵူႈ ၵူႈ ဢွင်ႇတၢင်းၶဝ်ၶႃႈ ပႆႇမႃးတၢင်းၶဝ် မၼ်းၵေႃႈတႃႇဢဝ်ဢဝ်။ ယႃႇပေၸႂ်လဵၵ်ႉၶႃႈလႄႈ။ ဢဝ် ယႃႇၸႂ်လဵၵ်ႉၶႃႈ။ လွင်ႈၶႃႈ တေလႆႈလွင်ႈၵၼ်ၵႂႃႇၵေႃႈ လွင်ႈၶႃႈ ၵမ်းၼႆႉ တေသူးတႄႉၶႃႈ ၵမ်းၼႆႉ။ ဢဝ်ထၢႆႇဢိတ်းၼိုင်ႈ။ လႆႈ လႆႈ လႆႈၶႃႈ။ ၼႆႉ ၼႆႉ သူး မႃး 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 ဢလူဝ်း ဢလူဝ်း ဢဝ်ပႆသုမ်းၼႆႉ ထႅင်ႈၵမ်း။ ယွၼ်းထႅင်ႈၵမ်း။ လႆႈ လႆႈ လႆႈ။ ဝႆႉမႃးလႆႈ ဢဝ်လႆႈ။ ဢွၵ်ႇမႃးၵူၼ်းၼၼ်ႉ ၶိုၼ်ႈၶဝ်ႈၵူၼ်းၼၼ်ႉၵႂႃႇ။ ၼႆႉမၼ်း သလူဝ်းမူဝ်းသျိၼ်း ၼႆႉ သလူဝ်းမူဝ်းသျိၼ်း ဢလူဝ်း လႆႈ သုမ်းမႃးၶႃႈ ၶႃႈသုမ်းမႃး ၸၢႆးလၢဝ်ၶမ်း သုမ်းမႃးၶႃႈယဝ်ႉ။ ၼႆႉ တင်းမၢင်ႇသႃႇ တူပ်းမိုဝ်းၶႃႈ ၵမ်းၼႆႉ ၼႆႉ ၽေၵၼ်ၼႃႇ ၵမ်းၼႆႉ။ တေ ၸၢႆးလၢဝ်ၶမ်း တေလႆႈဢဝ် ၼၢင်းသမိ ၶိုၼ်းမႃးဢၢပ်ႇပၼ် မၢင်ႇသႃႇၶႃႈယဝ်ႉ။ ယဝ်ႉဝႃႈ ထွမ်ႇမတႃႉ ထွမ်ႇမတႃႉ သဵင်ၵဵဝ်ႇဢၼ်လွင်ႈယိင်းဢပျေႇ မိူဝ်ႈလဵဝ်ႁဝ်းတေလၢတ်ႈၼႄ ၸၢင်ႈဢၽေလႅင်းလႅင်း လွင်ႈႁၵ်ႉငတၢင်းဢပျၢင်း တီႈၼႂ်းတူၼ်ဢူၵ်းငပီႇတီႇ သမ်ႉထူင်ဢထွၵ်ႇ မွၵ်ႇမီးၼွင်ႉတၢင်းဢၸႅင်ႈတၢင်းဢတူဝ် ၶုၼ်ၵေႃႈၸၢႆးသင်ႇ ၸိုင်ၶႂ်ႈယွၼ်းၶဝ်ႈယိုတ်ႈ ၸဝ်ႈယိုတ်ႈၼႃႈၽူႈၼႆႉ။ ပိူင်ၼၢင်းလႃႈ။ ၼႃႈယႃႈ ပီႈႁဝ်းႁၵ်ႉသူၼႆႉလိူဝ်ပူၼ်ႉမႃးလႃႈ တီႈၼႂ်းၸိုင်ႈၵျူၼ်းၼႃႈ ၵမ်ႇၽႃႇတူင်ႇ လုမ်းၵူင်သူလႄႈ ႁဝ်းသၢင်ႈသဝ်းထႅင်ႈ ၸႂ်ပီႈၸႅင်ႈႁၵ်ႉသႅင်လွင်ႈ လိူဝ်ၼႆႉမၼ်းမဝ်ႇမီးသင် ၸိုတ်ႈၼႃႈသၢင်ႈ မီးသဵင်ၵႅဝ်ႈၼၢင်းယိင်း ပီႈႁၵ်ႉသူၼႆႉ ၵမ်းလႆႈဢဝ်မိုဝ်းဢွၼ်ႇ ပီႈမိုဝ်းၼဝ်ႈၼွတ်ႈ ၵွတ်ႇဢဝ်ၵၼ်ၶေႃး ၶျွၼ်ႉသဵင်ၼမ်ႉၼွၼ်း ၼူမ်ၼွၼ်း။ ႁွမ်ႁၵ်ႉပီႈ သႅင်ၵႅဝ်ႈ ႁွမ်ႁၵ်ႉပီႈ ယၢမ်းမိူဝ်ႈလဵဝ်ၼႆႉၼွႆႉ ၵူၺ်းၵၢၼ်ၵႅမ်ၶျွၼ်ႉ သူၼၼ်ႉသၢင်ႈၶူပ်း။ မိူဝ်ႈလဵဝ် ပီႈၸိုင်ဢမ်ႇပွင်ႇ ဢမ်ႇၼၼ်ၵေႃႈ ၶဵင်ႇၵွင်ႈ ပေႃးယုင်ႈႁႃလေႃး ၸိမ်ႈၸဵမ်ၶျွၼ်ႉ သူၼၼ်ႉၵေႃႈ တၼ်းမိူၼ်ႁၢင်ႈႁွႆးသူပ်း။ လဝ်ႈၼွင်ႉပီႈ တူၺ်းလူး ၶႄႇဝလီၵေႃႈၼေႃႈ လုၵ်ႈၸၢႆးပိူၼ်ႈမႃး ထဝ်ႈၶူပ်းၸုပ်ႇ ၶိုၼ်ႈလုၵ်ႈၵၢင်ၵၢင်မၼ်း လၢႆယူႇၼႆၼေႃႈ။ တွၼ်ႈၵၢင်ၸဝ်ႈ ပီႈႁၵ်ႉၼွင်ႉတႄႉ ပဵၼ်ၸိူင်ႉၼႆ ၵၢင်ၸႂ်ၼွင်ႉ ၶႂ်ႈႁၵ်ႉပီႈ မီးၸိူင်ႉၼႆၵေႃႈ ၵၢၼ်လီပီႈၼၼ်ႉလႄႈ။ ၼႆႉၶိုၼ်းသူၼႆႉ ၸမ်ႉၼႃႇ ၼႂ်းဢူၵ်းၼႂ်းၸႂ်ၼွင်ႉ မီးၸိူင်ႉႁိုဝ်ၼႆၵေႃႈ ပေႃးမွင်းႁပ်ႉထွမ်ႇဢဝ်ၶႃႈလႄႈ။ မွင်းဝႆႉယူႇ ၸဵမ်မိူဝ်ႈဝႃးမိူဝ်ႈသိုၼ်း ဢမ်ႇၼၼ် ပေႃးပီႈၼႆႉ တူၵ်းလိုၼ်းဢဝ်ႁိုဝ်ၵေႃႈ ဢမ်ႇႁူႉလႆႈ မီး ဢမ်ႇပဵၼ်ၸႂ်။ တၢင်းႁၵ်ႉၼွင်ႉၼႆႉ ဢမ်ႇၸႂ်ႈဝႃႈ ႁၵ်ႉတႃပဵၼ်တႃပုင်ႈၶႃႈၼႆ ႁၵ်ႉၶႃႈ ပီႈၸၢႆးၶိူဝ်းသုင်ၶဝ် လုမ်းလုမ်းဢမ်ႇဢၢၼ်းၶဝ် ပုင်ႈလီ ၼႆ တၢင်းသုတ်းတၢင်းၵေႃႈ ပၢင်မႃးပၢင်သမ်ႉတႄႉ။ ဢေႃႈ။